မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၶဝ် တႆးၵေႃႉၶဝ်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးဝၼ်းၾႃႉ တေဢွၼ်ဢဝ်ပီႈၼွင်ႉၶဝ် ၵႂႃႇပူၵ်းၸွမ်ပိဝ်ၸဝ်ႈမိူင်းၸွမ်းၵၼ်ၶႃႈ။ ဢၼ်ၼႆႉတေပဵၼ်ၸွမ်ပိဝ်ၸဝ်ႈမိူင်းၶႃႈၼေႃႈ။ ႁဵတ်းယဝ်ႉ ၶႅမ်ႉလႅပ်ႈယဝ်ႉ မႆႉမၼ်းၵေႃႈ သႂ်ယဝ်ႉလီငၢမ်း မတ်ႉၵေႃႈ မတ်ႉယဝ်ႉလီငၢမ်း။ မိူဝ်ႈလဵဝ်ၼႆႉ ႁဝ်းၶႃႈတေဢွၵ်ႇၵႂႃႇပူၵ်းၸွမ်ပိဝ်ၸဝ်ႈမိူင်းၶႃႈၼေႃႈ။ ၼႆႉၶႃႈ ဢူဝ်း ယၢဝ်းၵေႃႈယၢဝ်းပႆႇၸႂ်ႈ သုင်ၵေႃႈသုင်ပႆႇၸႂ်ႈၶႃႈ။ မတ်ႉၵေႃႈ ႁဝ်းၶႃႈလႆႈမတ်ႉႁႂ်ႈမၼ်းၵိုမ်းၵိုမ်းၶႃႈၼေႃႈ။ ၸွမ်ပိဝ်ၸဝ်ႈမိူင်းယဝ်ႉၵေႃႈ တေဢဝ်တွၵ်ႇမတ်ႉၶႃႈ ဢၼ်မတ်ႉမၼ်းပႃးၵႂႃႇၸိူင်ႉၼႆၶႃႈၼေႃႈ။ ၵေႃႈပႂ်ႉၵူၼ်းဢၼ်တေဢဝ်ၸွမ်ပိဝ်မႃးၶႃႈၼႃႇ။ ၵေႃႈဢၼ်ၼႆႉတေပဵၼ်ၽၢင်ႁၢင်ႈၸွမ်ပိဝ်ၶႃႈၼေႃႈ ဝႃႈမၼ်းပဵၼ်ၽၢင်ႁၢင်ႈၸိူင်ႉႁိုဝ်ၼႆၵေႃႈ ယူဝ်းယူဝ်းဝႆႉၶႃႈ။ ဢၼ်ၼႆႉပဵၼ်မႅဝ်းတီႈႁိူၼ်း ပုမ်ပေႃးယႂ်ႇၶႃႈ တေၵိူတ်ႇထႅင်ႈတူဝ်ၼေႃႈ။ တူဝ်ၼႆႉတႄႉၵိူတ်ႇယဝ်ႉၶႃႈၼႃႇ တူဝ်ၼႆႉတႄႉၵိူတ်ႇယဝ်ႉပၼ်ႁဝ်းသၢမ်တူဝ် ထႅင်ႈတူဝ်ၼႆႉတႄႉ တေၵိူတ်ႇပၼ်ႁဝ်းလၢႆတူဝ်တႄႉ ဢမ်ႇႁူႉၶႃႈ။ ဢလူဝ်း သၽႃႇဝႁၢင်ႈၵေႃႈႁၢင်ႈလီပႆႇၸႂ်ႈၶႃႈၼႃႇ။ ၶၢဝ်းဝၼ်းတေတူၵ်းၼႆႉ မွၵ်ႇၵုမ်ႈၵေႃႈႁၢင်ႈလီ ဝၼ်းတူၵ်းၵေႃႈႁၢင်ႈလီတႄႉတႄႉၶႃႈ။ မိူဝ်ႈလဵဝ်ႁဝ်းၶႃႈတေတဵင်ႇမႆႉမၼ်းၵႂႃႇၶႃႈၼေႃႈ။ မႆႉမၼ်းၵေႃႈမီးဢၼ်ငႆႈ ၵေႃႈၼႆၶႃႈၼေႃႈ။ မႆႉမၼ်းၵေႃႈဢမ်ႇပေႃးယႂ်ႇၶႃႈ ဢမ်ႇပေႃးယႂ်ႇ ၵူၺ်းၵႃႈတေဢဝ်မွၵ်ႈ 9 သွၵ်ႇၼႆၶႃႈၼႃႇ ဢဝ် 9 သွၵ်ႇၼႆၶႃႈ။ ၵူၼ်းတဵင်ႇမႆႉႁဝ်းၶႃႈ မႃးၶႃႈ ယိပ်းမႆႉၵႂႃႇၼႆၼေႃႈ။ တီႈၵႂႃႇၽုၺ်ႇၽၵ်းတူႁိူၼ်းႁေၵေႃႈ ႁဝ်းတေပႂ်ႉတၢင်းၼႃႈႁိူၼ်းၼႆၶႃႈ။ ၸွမ်ပိဝ်ၵေႃႈ လႆႈဝႃႈယႂ်ႇ လႆႈဝႃႈႁၢင်ႈလီပႆႇၸႂ်ႈၶႃႈ ၼႆၶႃႈၼေႃႈ။ ၽၢင်ႁၢင်ႈမိူဝ်ႈၶီႇလူတ်ႉမႃးၸွမ်းတၢင်း ဢၼ်ၼႆႉတေပဵၼ်တူင်ႈၼႃးတီႈၼႂ်းဝၢၼ်ႈၶႃႈ တူင်ႈၼႃးတီႈၼႂ်းဝၢၼ်ႈ ဝၢၼ်ႈၼွင်မိူင်း။ တၢင်းၽၢႆႇၼႃႈၼႆႉတႄႉ တေပဵၼ်တီႈၸဝ်ႈမိူင်းဢဝ်ၶႃႈ။ ဢၼ်ပဵၼ်ၵေႃမႆႉၸိူဝ်းၼႆႉၶႃႈၼႃႇ ၵေႃႈၵူၼ်းလဵင်ႉဝူဝ်းဝႃႈၸိူဝ်းၼႆႉ သင်ၸိူဝ်းၼႆႉ ပိူၼ်ႈဢွၼ်ၵၼ်မႃးထႆၼႃးယဝ်ႉမူတ်းယဝ်ႉၶႃႈၼႃႇ။ ပိူၼ်ႈမႃးလဵင်ႉဝူဝ်းၸိူဝ်းၼႆႉ သင်ၸိူဝ်းၼႆႉ မီးၸွမ်းတၢင်းၶႃႈ။ မိူဝ်ႈလဵဝ်တႄႉၵေႃႈ ႁွတ်ႈတီႈၸဝ်ႈမိူင်းလီငၢမ်းယဝ်ႉၶႃႈ။ ႁဝ်းၶႃႈမႃးတူၺ်း ဢူဝ်းႁူဝ်း သၽႃႇဝၵေႃႈႁၢင်ႈလီတႄႉတႄႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈမႃးမတ်ႉဢွၼ်တၢင်းႁဝ်းၼမ်ပႆႇၸႂ်ႈၶႃႈ ပဵၼ်ၽႅၼ်ႇသီၶၢဝ်မူတ်းၶႃႈၼေႃႈ။ ႁၢင်ႈလီတႄႉတႄႉၶႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းဝႃႈ ႁဝ်းတေမတ်ႉၵႃႈလႂ် တေႁၢင်ႈႁႅၼ်းမတ်ႉၵႃႈလႂ်ၼႆၶႃႈၼေႃႈ။ ႁဝ်းၶႃႈႁဝ်းမႃးလိူၵ်ႈဢွင်ႈတီႈမၼ်း ႁႂ်ႈမၼ်းသၢင်ႇထုၵ်ႇ ႁႂ်ႈမၼ်းလႅပ်ႈလီတူၺ်းၶႃႈၼေႃႈ။ ၵေႃႈမႃးတူၺ်းပူၵ်းၸွမ်ပိဝ်ၸိူဝ်းၼႆႉ သင်ၸိူဝ်းၼႆႉ ႁၢင်ႈလီတႄႉတႄႉၶႃႈ။ မၼ်းပဵၼ်ၽၢင်ႁၢင်ႈတီႈဢၼ်ဝႃႈ ႁဝ်းၶႃႈယုမ်ႇယမ်ၼပ်ႉထိုဝ် ၸဝ်ႈဝၢၼ်ႈၸဝ်ႈမိူင်း ၼင်ႇႁိုဝ် ၸဝ်ႈဝၢၼ်ႈၸဝ်ႈမိူင်းႁဝ်း ပေႃးတေၵုမ်းၵႅမ်ၸွႆႈႁဝ်းၶႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးပူၵ်းၸွမ်ပိဝ်ၶႃႈ မႃးလိူၵ်ႈဢွင်ႈတီႈတၢင်းၼႃႈမၼ်းၼႆႉ ယွၼ်ႉဝႃႈၶႃႈ မၼ်းမီးတၢင်းၼႃႈမၼ်းၶႃႈ မၼ်းႁၼ်လီၶႃႈၼႃႇၼေႃႈ။ ပေႃးဝႃႈပူၵ်းတၢင်းၼႃႈမၼ်းၼႆႉ မၼ်းၵေႃႈပဵၼ်တၢင်းတေၶဝ်ႈလီလီ ၵေႃႈတေလႆႈႁၼ်ၸွမ်ပိဝ်ႁဝ်းၵမ်းလဵဝ်ၶႃႈၼေႃႈ။ ႁဝ်းၵေႃႈဢဝ်တွၵ်ႇမတ်ႉ တွၵ်ႇမတ်ႉႁႂ်ႈၼႆၵေႃႈ ယဝ်ႉၶႃႈ။ မႂ်ႇသုင်ၶႃႈ ၸင်ႇၶိုၼ်းႁူပ်ႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ ၸင်ႇၵွႆႈႁူပ်ႉထူပ်း ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။